ပေႃႈထဝ်ႈၼၢၼ်းသႂ်ႇပၢင်း ဢႃႇယု 94 ထိုင် 95။ ၸိုဝ်ႈမႄႈလဵၵ်ႉ ၸိုဝ်ႈဝႃႈ ၸၢႆးသႂ်ႇပၢင်း ၸိုဝ်ႈဢူႈ တႃသႂ်ႇငိုၼ်း ၸိုဝ်ႈမႄႈ ပႃႈဢၢႆႇၽတ်း။ ၵိူတ်ႇတီႈဝၢၼ်ႈၼမ်ႉယိုဝ်ႉ မိူင်းလွႆ ၶၸေႃႉၸဵင်းမႅၼ်း ဢိူင်ႇမိူင်းလႃး။ ၸႄႈတွၼ်ႈ ၸင်ႇဝတ်ႉၵဵင်းတုင်။ မီးပီႈၼွင်ႉလူၺ်ႈၵၼ်ႁႃႈၵေႃႉ။ ၸၢႆးသႂ်ႇၼႆႉပဵၼ်ၵေႃႉထီႉသီႇ ပီၵိူတ်ႇ 1284 တူဝ် လိူၼ်ယီႈမူၼ်း လိူၼ်ၵမ်မူၼ်း ပၢႆးမိူင်း။ ဝၼ်းၸၼ် ၶိုၼ်ႈပဵၼ်သၢင်ႇသႃႇမၼဵၼ် မိူဝ်ႈဢႃႇယု 10 ပီ။ ႁဵၼ်းႁူႉဢဝ်လိၵ်ႈလၢႆး တီႈဝတ်ႉၽြႃးၸဝ်ႈတိပ်ႉလူင်ၼမ်ႉယိုဝ်ႉၼၼ်ႉယဝ်ႉ။ ပဵၼ်ၽြႃးသႃႇမၼဵၼ် လႆႈယူႇ 12 ဝႃႇသေယဝ်ႉ ၸင်ႇတေ ပိၵ်ႉပဵၼ်တူႉၸဝ်ႈ မိူဝ်ႈဢႃႇယုမၼ်းၸဝ်ႈလႆႈ 22 ပီၼႆယဝ်ႉ။ ဝၢႆးလင်သေ ပဵၼ်တူႉၸဝ်ႈလႆႈယူႇ 5 ဝႃႇသႃႇသေ သိုၵ်းထၢၵ်ႈလူင်းဝတ်ႉမႃး မိူဝ်ႈဢႃႇယု 27 ၼႆယဝ်ႉ။ ပေႃးဝႃႈလႆႈသိုၵ်းလူင်းဝတ်ႉမႃးသေယဝ်ႉၵေႃႈ လႆႈမႃးတႄႇၼႃႈႁိူၼ်းၸွမ်းၼၢင်းၸွႆႉၼႆယဝ်ႉ။ လႆႈမီးလုၵ်ႈၸွမ်းၵၼ်သွင်ၵေႃႉ ၼိုင်ႈ ၼၢင်းၶႆႇ သွင် ၼၢင်းဢၢမ်ႇသွႆႈ။ ၼႂ်းၽွင်းယၢမ်းၶၢဝ်း မွၵ်ႈဢႃႇယု 30 ပၢႆၼႆႉ ပီႈၼွင်ႉၸဝ်ႈဝၢၼ်ႈ ၽွမ်ႉၵၼ်ယုၵ်ႉယွင်ႈဢဝ်ၸၢႆးၼၢၼ်းသႂ်ႇပၢင်းၼႆႉ ပဵၼ်ပူႇၵႄႇ ၽူႈယႂ်ႇဝၢၼ်ႈ ၽူႈယႂ်ႇၼႂ်းမိူင်းၼႆယဝ်ႉ။ ဝၢႆးလင်သေၼၼ်ႉမႃး ၸဝ်ႈၽႃႉမိူင်းၵဵင်းတုင် လႆႈယုၵ်ႉယွင်ႈတႅင်ႇတင်ႈ ၽူႈဢုပ်ႉပိူင်ႇၼႂ်းမွၼ်ႈလွႆထုင်ႉ ၶၸေႃႉၸဵင်းမႅၼ်း သၢမ် ဢမ်ႇၼၼ် သၢမ်တမ်ႇၼႅင်ႇၼႆယဝ်ႉ။ တမ်ႇၼႅင်ႇထီႉၼိုင်ႈ ၽူႈလူင်ႉလႅၼ်လိၵ်ႈထမ်းပိတၵၢတ်ႈ ၼႂ်းမိူင်းလႄႈ ပဵၼ်ၽူႈတႅမ်ႈၽူႈၶဵၼ် လိၵ်ႈၶႅၼ်ႇထမ်းၼႆယဝ်ႉ လႄႈ ပဵၼ်ၽူႈႁႃႁၼ်လူင်ႉလႅၼ် လႄႈ ပဵၼ်ဢႃႇၸၢၼ်ႇမိူင်းလွႆ ၼၢၼ်းသႂ်ႇပၢင်းၼႆယဝ်ႉ။ ၸၼ်ႉၵၢၼ်တမ်ႇၼႅင်ႇထီႉသွင် ပဵၼ်ၽၢႆႇဢုပထမ် ၽၢႆႇၵေႃးပၵ ဝၢၼ်ႈမိူင်းလွႆ ထုင်ႉၶၸေႃႉၸဵင်းမႅၼ်း ၽၢႆႇဢၼ်သႃႇသၼႃႇ လႆႈပဵၼ်ၽူႈဢုပထၢၵ်ႈ ၽြႃးၸဝ်ႈလူင်ၼမ်ႉယိုဝ်ႉၼႆယဝ်ႉ။ ၸၼ်ႉၵၢၼ်တမ်ႇၼႅင်ႇထီႉသၢမ် ၸဝ်ႈၾႃႉၵဵင်းတုင် လႆႈယုၵ်ႉယွင်ႈပၼ် ၸၼ်ႉဢၼ်ၸိုဝ်ႈဝႃႈ သထေးမိူင်းလွႆ ယွၼ်ႉပိူဝ်ႈဝႃႈ ၼႂ်းမိူင်းလွႆၼႆႉ ၽႂ်မီးငိုၼ်းၵႃႈႁိုဝ်ၼႆၵေႃႈ တိုၼ်းတေလႆႈဢဝ်ဢွၵ်ႇမႃးပျႃးသေ ၸဝ်ႈၾႃႉၼႆယဝ်ႉ ၸင်ႇတေလႆႈၸိုဝ်ႈ သထေး သထေးမိူင်းလွႆၼႆယဝ်ႉ။ ပေႃႈထဝ်ႈၼၢၼ်းသႂ်ႇပၢင်းၼႆႉ တႄႇၸႃႉတႅမ်ႈလိၵ်ႈတႅမ်ႈထမ်းမႃး မိူဝ်ႈဢႃႇယုမၼ်းၸဝ်ႈလႆႈ 40 ပီမႃးယဝ်ႉ။ လွင်ႈပူင်လွင်ႈၶိုၵ်ႉတွၼ်းၼႆ ပေႃႈထဝ်ႈၼၼ်ႉ ၼၢၼ်းသႂ်ႇပၢင်းၼႆႉ မၼ်းၸဝ်ႈတႅမ်ႈထမ်းပိတၵၢတ်ႈ ၼႂ်းပႃႇလိပိတၵၢတ်ႈ မႃးၼမ်ၼႆယဝ်ႉ။ တၢမ်ႇပၢၼ်မၼ်းၸဝ်ႈၼႆႉ မၼ်းၸဝ်ႈလႆႈယုၵ်ႉယွင်ႈ ၽြႃးသင်ႇၶႃႇၸဝ်ႈ ၶိုၼ်ႈပဵၼ် ဢၢတ်ႇယထမ်း ၽြႃးၸဝ်ႈမိူင်းလွႆၼႆႉ သၢမ်ပွၵ်ႈ လႄႈ တင်ႈထမ်းပိတၵၢတ်ႈလူင် သၢမ်ပွၵ်ႈ။ ယဝ်ႉၵေႃႈ ပႃးတင်းလူႇယႂ်ႇတၢၼ်းလူင် တီႈမိူင်းလွႆ ၶၸေႃႉၸဵင်းမႅၼ်း သၢမ်ပွၵ်ႈ၊ တီႈၼႂ်းဝဵင်းၵဵင်းတုင် သၢမ်ပွၵ်ႈ၊ လႆႈလူႇယႂ်ႇတၢၼ်းလူင်တႄႉတႄႉယဝ်ႉ။ လွင်ႈဢၼ်ပေႃႈထဝ်ႈၼၢၼ်းသႂ်ႇပၢင်း လႆႈပၢႆႈမႃးတီႈ ၼႂ်းဝဵင်းၵဵင်းတုင်ၼႆႉ ပဵၼ်ပိူဝ်ႈသင် ယွၼ်ႉၼႆ ယွၼ်ႉၽႂ်ၼႆ ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းဢမ်ႇၵတ်းယဵၼ် ပဵၼ်ပၢၼ်မိူဝ်ႈၵၢပ်ႈ KMT လႄႈ မၢၼ်ႈ တင်းသိုၵ်းၵူႈမဵဝ်းမဵဝ်းလႄႈ ၸင်ႇလႆႈပၢႆႈမႃးၵဵင်းတုင် ဝၢၼ်ႈဝေႃႇႁိူဝ်း ၶဵတ်ႇ 3 ၼႆယဝ်ႉ။ မႃးယူႇၵဵင်းတုင်လႆႈယူႇ 5 ပီယဝ်ႉ။ ၵမ်းၼၼ်ႉၵေႃႈ ပဵၼ်ၽူႈၵေႃႇသၢင်ႈၼႃႈႁိူၼ်းၸွမ်းၵၼ် ဢၼ်ၸိုဝ်ႈဝႃႈ ၼၢင်းၸွႆႉ သမ်ႉသဵင်ႈၵႂၢမ်းသုတ်းဝုၼ်ယဝ်ႉ။ ဝၢႆးလင်သေ ပႃႈၸွႆႉသဵင်ႈၵႂၢမ်း ပီပၢႆယဝ်ႉၼႆၵေႃႈ ပေႃႈၼၢၼ်သႂ်ႇပၢင်း ၸင်ႇတေမႃးသိုပ်ႇ တႄႇၼႃႈႁိူၼ်းမႂ်ႇထႅင်ႈ ၸွမ်းၼၢင်းလူင်ဝၢၼ်ႈလွႆး မိူင်းလင်း ၵဵင်းတုင်။ ႁွတ်ႈထိုင်မႃးၶၢဝ်းၼိုင်ႈ မီးမႃးလုၵ်ႈၸၢႆးသွင်ၵေႃႉ၊ ၼိုင်ႈ ၸိုဝ်ႈဝႃႈ သႃႇမေႃၸၢႆးလူင်၊ သွင် ၸိုဝ်ႈဝႃႈ ၸၢႆးသၢမ်တီး။ ပေႃႈထဝ်ႈၼၢၼ်သႂ်ႇပၢင်းၼႆႉ လႆႈၶၢႆႉမႃးယူႇ ၵဵင်းတုင်သေတႃႉၵေႃႈ ၶိုၼ်းလႆႈၸွႆႈလိူဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈထႅင်ႈယူႇ။ ၵဵဝ်ႇၵပ်းပၼ်ႁႃဢၼ်ထၢမ်တွပ်ႇ ၵဵဝ်ႇလူၺ်ႈလွင်ႈပႃႇလိၽႃႇသႃႇၸိူဝ်းၼႆႉ ၵႆႉလႆႈပႃးပေႃႈထဝ်ႈၼၢၼ်သႂ်ႇပၢင်းၵမ်ႈၼမ်ၼႆယဝ်ႉ။ ပေႃႈထဝ်ႈၼၢၼ်သႂ်ႇပၢင်းၼႆႉ ၵဵဝ်ႇလူၺ်ႈလွင်ႈထမ်ႇမလႄႈ ပိုၼ်းၵဵင်းတုင်ၸိူဝ်းၼႆႉ မၼ်းၸဝ်ႈၵတ်ႉၶႅၼ်ႇတႄႉတႄႉယဝ်ႉ။ ဢၼ်မၼ်းၸဝ်ႈ ပေႃႈထဝ်ႈၼၢၼ်သႂ်ႇပၢင်းႁဝ်း လႆႈၸွႆႈထႅမ် တဵမ်ဢဝ် ၸွႆႈထႅမ် ၸူၼ်းဢဝ် တဵမ်ဢဝ် ၸႃႉၵႂႃႇဝတ်ႉဝေႃႇႁိူဝ်း လႄႈ ၵေႃႇထၢတ်ႈ ၽြႃးထၢတ်ႈၸွမ်ၼၢၵ်ႈမိူင်းလင်း ၸူဝ်းဢဝ်လုၵ်ႈၼွင်ႉတပႄး 12 ၵေႃႉသေ ၵႂႃႇသေႃႉႁႃထၢတ်ႈ ၸေႇတီႇၵွင်းမူးၵဝ်ႇ ၸိူဝ်းဢၼ်ယူႇၼႂ်းၵဵင်းတုင် မၢင်တီႈပေႃးလႆႈ ၶႅမ်ႉလႅပ်ႈၵႂႃႇၼႆၵေႃႈ မီးတင်းၼမ်ၼႆယဝ်ႉ။ မိူဝ်ႈပူၼ်ႉမႃး 19 ပီ ၽၢၼ်ႇပူၼ်ႉမႃးၼၼ်ႉ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ႁဝ်းၵေႃႈလႆႈၶဝ်ႈမႃး တၢင်ႇပၼ်ၸိုဝ်ႈပေႃႈထဝ်ႈၼၢၼ်သႂ်ႇပၢင်းၼႆႉ ၸိုဝ်ႈဝႃႈ သေႃးထိယၽၢမ်းၼႆယဝ်ႉ။ မိူဝ်ႈပူၼ်ႉမႃးမွၵ်ႈ 8 ပီၼၼ်ႉ ပေႃႈထဝ်ႈၼၢၼ်သႂ်ႇပၢင်းၵေႃႈလႆႈၶၢႆႉလူင်းမႃးယူႇၸွမ်းသြႃႇမေႃၸၢႆးလူင်သေယဝ်ႉ။ ပေႃႈထဝ်ႈၼၢၼ်သႂ်ႇပၢင်းၼႆႉ ၸိုဝ်ႈထိုင်ဝႃႈ ပေႃႈထဝ်ႈႁဝ်းလႆႈၶဝ်ႈမႃးယူႇမိူင်းထႆးသေတႃႉၵေႃႈ ယင်းတိုၵ်ႉမႃးတႅမ်ႈထမ်း ဢွၵ်ႇတင်းဝၼ်းတင်းၶိုၼ်း ဢမ်ႇယုတ်းဢမ်ႇယင်ႉ ႁၢၼ်ႉတေႃႇထိုင်ဢႃႇယု 91 ပီၼႆယဝ်ႉ။ ဝၢႆးလင်သေ ပေႃႈထဝ်ႈႁဝ်း ဢမ်ႇပေႃးယူႇလႄႈ ဢမ်ႇပေႃးယူႇလီလႄႈ ၸင်ႇလႆႈယုတ်းမႃး လႆႈၶၢဝ်းတၢင်း 2 ပီ 3 ပီပၢႆၼႆႉၵူၺ်းၼႆယဝ်ႉ။ ၼႂ်းၽွင်းယၢမ်း 23 ပီၼႆႉမႃးၵေႃႈ ပေႃႈထဝ်ႈႁဝ်းၼႆႉ ဢမ်ႇလႆႈ ၼႂ်းၽွင်းၶၢဝ်းယၢမ်း 2 ပီ 3 ပီမႃးၼႆႉၵေႃႈ ပေႃႈထဝ်ႈႁဝ်းၼႆႉ ဢမ်ႇလႆႈၵႂႃႇႁႃမေႃယႃၵႃႈလႂ်။ ပေႃႈထဝ်ႈၼၢၼ်သႂ်ႇပၢင်းႁဝ်းၼႆႉ ဢဝ်ထမ်းဢၼတ်ႉတ ဝိပသ်သၼႃႇ ၶွင်ၶူးလၢႆးပေႃႈဝုၼ်ထီး တီႈၽြႃးပဵၼ်ၸဝ်ႈႁေႃးဝႆႉ တီႈဢၼတ်ႉတလၵ်ႉၶၼသုတ်ႈ ဢဝ်ဢၼတ်ႉတသိုပ်ႇ ပဵၼ်ယႃသိမ်းဝႆႉၼႂ်းမၢၵ်ႇႁူဝ်ၸႂ်သေလႄႈ ယူႇၸိူင်ႉထိုင်မႃး လွႆးၵေႃႈ ၶႅၼ်းတေႃႈထိုင်ဝၼ်းပေႃး ဢၼ်ပေႃႈထဝ်ႈၼၢၼ်သႂ်ႇႁဝ်း ပေႃးသဵင်ႈၵမ် သုတ်းမုၼ်ၵႂႃႇ မိူဝ်ႈဝၼ်းထီႉ 26 လိူၼ် 8 2559 ၽွင်းယၢမ်း 3 မူင်းပၢႆ ၵၢင်ၼႂ်ၼႆယဝ်ႉ။ မိူၼ်ၼင်ႇၵႂၢမ်းပုတ်ႉထၽြႃးပဵၼ်ၸဝ်ႈဝႃႈဝႆႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရတင်းမူတ်းတင်းသဵင်ႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ သပ်ႉပေႇ သင်ႇၶႃႇရႃႇ တုၵ်ႉၶင်ႇ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶ ၵွပ်ႈပိူဝ်ႈဝႃႈ မၼ်းမူၼ်ႉမႄး မၼ်းယူႇၵပ်းတီႈၵပ်းတၢင်း မၼ်းပဵၼ်ပဵၼ်လူႉလူႉလႄႈ ၸင်ႇတေဝႃႈပဵၼ်တုၵ်ႉၶ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းမူတ်းတင်းသဵင်ႈ ဢမ်ႇဝႃႈသင်ၵေႃႈယဝ်ႉ ၵၢၼ်ၵိူတ်ႇၶိုၼ်ႈ တင်ႈယူႇ လပ်းၵႂႃႇ ၼၼ်ႉပဵၼ်ဢၼတ်ႉတႃႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵၢၼ်ၵိူတ်ႇၶိုၼ်ႈ တင်ႈယူႇ လပ်းၵႂႃႇ ဢၼ်ၼႆႉ ဢမ်ႇလွတ်ႈၵူၼ်းတီႈလႂ်လႆႈ ဢမ်ႇဝႃႈၼုမ်ႇ ဢမ်ႇဝႃႈထဝ်ႈ ဢမ်ႇဝႃႈယိင်း ဢမ်ႇဝႃႈၸၢႆး ဢမ်ႇဝႃႈၶုၼ်ၽီၶုၼ်သၢင် ဢမ်ႇဝႃႈတေႃႇၽြႃးပဵၼ်ၸဝ်ႈ ရႁၢၼ်းတႃႇၶဝ်ၸဝ်ႈၼႆၵေႃႈ တေလႆႈသုတ်းသဵင်ႈၵႂႃႇယူႇ။ ယၢင်ႇၸိူင်ႉ ၽြႃးပဵၼ်ၸဝ်ႈၼႆတႄႉၵေႃႈ ဢဝ်ၼိပ်ႉပၢၼ်ႇပဵၼ် ဢၼုပႃႇတိသေႇသၼိပ်ႉပၢၼ်ႇယဝ်ႉ တႃႇတေႁူၼ်လင်ပွၵ်ႈၶိုၼ်းမႃးၼၼ်ႉ ဢမ်ႇမီးယဝ်ႉ။ ဢၼ်ၼႆႉႁွင်ႉဝႃႈ ၽြႃးပဵၼ်ၸဝ်ႈ ရႁၼ်းတႃႇၵေႃႈမိူၼ်ၵၼ်။ ႁဝ်းႁႃးၼင်ႇၵၼ်ၼႆၵေႃႈ ၸူၼ်းၵၼ်ၵူႈၵေႃႉၵူႈၵူၼ်း ၶတ်းၸႂ် ႁႃႁၼ်တၢင်းပူၼ်ႉတုၵ်ႉၶ ၸႃႇတိ ၸရႃႇ ပယႃႇထိ မရၼ။ ပေႃးႁူႉဝႃႈၵိူတ်ႇၼႆၵေႃႈ တေႁူႉဝႃႈထဝ်ႈ၊ ပေႃးႁူႉဝႃႈထဝ်ႈၼႆၵေႃႈ တေႁူႉဝႃႈၸဵပ်းမႆႈၶႆႈၼၢဝ်၊ ပေႃးႁူႉဝႃႈၸဵပ်းမႆႈၶႆႈၼၢဝ်ၼႆၵေႃႈ တေႁူႉဝႃႈတၢႆဝၼ်းၼိုင်ႈၸဝ်ႉၸဝ်ႉယူႇ၊ ဢမ်ႇလွတ်ႈၽႂ်လႆႈ။ ၵူႈၵေႃႉၵူႈၵူၼ်းၼႆၵေႃႈ ဢမ်ႇလွတ်ႈလႆႈ။ ပေႃးၸိူင်ႉၼၼ်ၼႆ ပေႃးႁဝ်းၵူဝ်တၢႆၼႆၵေႃႈ ႁဝ်းလူဝ်ႇမႃးႁႃတၢင်းဢွၵ်ႇပူၼ်ႉတၢႆ။ ပေႃးႁဝ်းႁႃတၢင်းဢွၵ်ႇပူၼ်ႉတၢႆယဝ်ႉၼႆၵေႃႈ ႁဝ်းတေလႆႈပူၼ်ႉဢွၵ်ႇတၢင်းတၢႆ။ ပေႃးႁဝ်းၵူဝ်တုၵ်ႉၶၼႆၵေႃႈ ႁဝ်းလူဝ်ႇမႃးႁႃတၢင်းဢွၵ်ႇတၢင်းတုၵ်ႉၶ၊ ႁႃဝိထီးတႃႇတေဢွၵ်ႇတၢင်းတုၵ်ႉၶလႆႈ။ ပဵၼ်သင်လႃႇၼႆ ၼိုင်ႈ ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ႁႃတုၵ်ႉၶ ႁၼ်သၽႃႇဝတုၵ်ႉၶ ပဵၼ်ဢၼတ်ႉတ ဢၼ်ဢမ်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ပဵၼ်ဢၼတ်ႉတ။ ဢမ်ႇဝႃႈသဵင်တီႈႁဝ်းလႆႈယိၼ်းၼႆၵေႃႈ ပိူၼ်ႈယွင်ႈယေႃး ပိူၼ်ႈလႃႇ ပိူၼ်ႈသင်ႁဝ်းၼႆၵေႃႈ ႁဝ်းယႃႇပေလီၸႂ်လႄႈ သေၸႂ်၊ ႁႂ်ႈယူႇၼႂ်းသၢႆၵၢင်ၼၼ်ႉလႄႈ ပွႆႇဝၢင်းပဵၼ်ဢၼတ်ႉတ။ တႃတီႈႁဝ်းလႆႈႁၼ်ၼၼ်ႉၵေႃႈ ယႃႇပေဝူၼ်ႉဝႃႈ မၼ်းႁၢင်ႈလီႁၢင်ႈၸႃႉ၊ ႁႂ်ႈယူႇၼႂ်းဢုပဵၵ်ႉၶႃႇလႄႈ ပဵၼ်ဢၼတ်ႉတ။ ၵိၼ်ႇႁွမ်တီႈဢၼ်မၼ်းလႆႈယိၼ်းယူႇဝႃႈ ယႃႇပေဝႃႈမၼ်းႁွမ်လႄႈမဵၼ်၊ ႁႂ်ႈမေႃဝႆႉဝႃႈ မၼ်းပဵၼ်သၽႃႇဝၶွင်ဢၼတ်ႉတ။ လိၼ်ႉတီႈႁဝ်းလႆႈလႅမ်ႉယူႇၼၼ်ႉၵေႃႈ ယႃႇပေဝႃႈမၼ်းဝၢၼ်လႄႈမၼ်းဢမ်ႇဝၢၼ်၊ ႁႂ်ႈယူႇၼႂ်းသၽႃႇဝတီႈပဵၼ်ဢၼတ်ႉတ။ ၼိူဝ်ႉၼူၼ်းတီႈဢၼ်ႁဝ်းလႆႈတုမ်ႉတိူဝ်ႉယူႇၼၼ်ႉၵေႃႈ ယႃႇပေဝႃႈမၼ်းလီတိူဝ်ႉ ဢမ်ႇလီတိူဝ်ႉၼႆ ႁႂ်ႈပွႆႇဝၢင်း ႁႂ်ႈပဵၼ်ဢၼတ်ႉတ။ ၸိတ်ႉၸႂ်ႁဝ်းၼၼ်ႉၵေႃႈ မိူၼ်ၼင်ႇၵၼ်၊ ယႃႇပေတုၵ်ႉလႄႈ ယႃႇပေသုၵ်း၊ ႁႂ်ႈပွႆႇဝၢင်း ႁႂ်ႈပဵၼ်ဢၼတ်ႉတ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဝႃႈဝႆႉဝႃႈ မၸ်ႉၸျိမပတိပတႃႇ ႁႂ်ႈယူႇၼႂ်းသၢႆၵၢင်ၼႆၶႃႈ။ မႂ်ႇသုင်ၶႃႈ ၸၢၵ်ႇဢႃႇၸၢၼ်ႇမေႃလူင် ၽူႈပဵၼ်လုၵ်ႈ လႄႈ လႆႈတွပ်ႇၵုမ်ႇၵျေးၸူး ပေႃႈထဝ်ႈၼၢၼ်းသႂ်ပၢင်း တင်ႈတႄႇပေႃႈထဝ်ႈပဵၼ်မႃးၼႆၵေႃႈ လႆႈဢဝ်ထမ်းဢၼတ်ႉတ သုတ်းယွတ်ႈ မွၵ်ႇၵၢဝ်ႇထိုင်ပေႃႈထဝ်ႈ ႁႂ်ႈလႆႈယုမ်ႇလူင်လိုမ်းၼႆလႄႈ သုတ်းထၢႆႉၼႆၵေႃႈ လပ်းတႃလိုမ်းမိူင်းယဝ်ႉ။ ၵိုတ်းႁဝ်းႁႃးတင်းသဵင်ႈၵူၺ်းယဝ်ႉ ယင်းတိုၵ်ႉတူဝ်ႈလႆႈ ၸႂ်ႉၵမ်ဝဵၼ်းၵႂႃႇလႄႈ မုင်ႈမွင်းဝၼ်း ဢၼ်တႃႇတေႁွတ်ႈ သုတ်းတေႁွတ်ႈယွတ်ႈတီႈပၢႆ ႁင်းၽႂ်ႁင်းမၼ်းယူႇ ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။ Idaṃ kho pana bhikkhave dukkhaṃ ariyasaccaṃ, jātipi dukkhā, jarāpi dukkhā, byādhipi dukkhā, maraṇampi dukkhaṃ. Appiyehi sampayogo dukkho, piyehi vippayogo dukkho, yampicchaṃ no labhati tampi dukkhaṃ. Saṅkhittena pañcupādānakkhandhā dukkhā. Idaṃ kho pana bhikkhave Idaṃ kho pana bhikkhave dukkhasamudayaṃ yaṃ ariyasaccaṃ, yāyaṃ taṇhā ponobbhavikā nandirāgasahagatā tatra tatrābhinandinī. Seyyathīdaṃ kāmataṇhā bhavataṇhā vibhavataṇhā. Idaṃ kho pana bhikkhave Idaṃ kho pana bhikkhave dukkhanirodhaṃ ariyasaccaṃ. Yo tassāyeva taṇhāya asesavirāganirodhacāgo paṭinissaggo mutti anālayo. Idaṃ kho pana bhikkhave Idaṃ kho pana bhikkhave dukkhanirodhagāminī paṭipadā ariyasaccaṃ. Ayameva ariyo aṭṭhaṅgiko maggo, seyyathīdaṃ, sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati sammāsamādhi.